ၼမ်ႉမႃး ႁဝ်းဢၢပ်ႇၵူႈဝၼ်းၵူႈဝၼ်းၼိုင်ႈၶႃႈၼႃႈ။ ၼႆႉ တေပဵၼ်ၼမ်ႉႁူးၼိုင်ႈၶႃႈၼႃႈ။ ၼမ်ႉၼႆႉ ဢွၵ်ႇမႃးႁင်းၵွႆးၶႃႈၼႃႈ၊ ဢွၵ်ႇမႃးၼႂ်းႁူးၼႆႉၶႃႈ။ သၢမ်ၶၢဝ်းၼႆႉ ဢမ်ႇမေႃႁႅင်ႈၶႃႈၼႃႈ၊ ၼမ်ႉသၽႃႇဝၼႆႉၶႃႈ။ ၼႆႉၶႃႈ ၸွမ်းႁိမ်းႁွမ်းၼႆႉ ပဵၼ်ၸိူင်ႉၼႆၶႃႈ။ ဢွၵ်ႇမႃးၼႂ်းႁူးၼႆႉၶႃႈၼႃႈ၊ ၵတ်းငႅၼ်းငႅၼ်း ၵတ်းတႃႇသေႇၶႃႈၼႃႈ။ ဝႃႈၶၢဝ်းလႂ်ၶႃႈၼေႃႈ ၵတ်းတႃႇသေႇၶႃႈၼႆႉၶႃႈ။ မၼ်းတေပဵၼ်ႁွင်ႈလူင်းမိူင်းၼၼ်ႉၼႃႈ။ ပဵၼ်ႁွင်ႈလူင်းမိူင်းၼၼ်ႉၼႃႈၶႃႈ။ လူင်းမိူင်းတၢင်းပုၼ်ႉၵေႃႈ ႁဝ်းၵေႃႈႁဵတ်းလိၼ်ဝႆႉၵေႃႈ မႆႉဢၢပ်ႇၼၼ်ႉၼႃႈၼေႃႈ။ ၵူၼ်းတၢင်းဝၢၼ်ႈၼႆႉ ၸႂ်ႉၵိၼ်ၼမ်ႉႁူးၼႆႉၶႃႈၼႃႈ၊ ၵူၼ်းတၢင်းဝၢၼ်ႈၼႆႉၶႃႈၼႃႈ။ ၵူၼ်းၼႂ်းဝၢၼ်ႈၼႆႉ 50-60 လင်ၶႃးၼႆႉ ၼႆႉၶႃႈ ၼမ်ႉသၽႃႇဝ ဢွၵ်ႇမႃးႁင်းၵွႆးၶႃႈ။ ၵတ်းငၢၼ်းငၢၼ်း ၵူႈၶၢဝ်းၶႃႈ ၵူႈႁိင်ႇၵူႈၶၢဝ်းၶႃႈ ဢမ်ႇမေႃႁႅင်ႈၶႃႈၼႃႈ။ ၼမ်ႉၸဝ်ႈၵျေးၸူးၶႃႈၼႃႈ လဵင်ႉသၢႆၸႂ်ႁဝ်းၶႃႈ တေမိူဝ်းလဵၵ်ႉယႂ်ႇမႃးၶႃႈၼႃႈ။ ၼႆႉၶႃႈ ဢၼ်ၼၼ်ႉ တၢင်းၼၼ်ႉၼႆႉၵေႃႈ တေပဵၼ်ၼႃး လၢႆမိူဝ်းတၢင်းပုၼ်ႉၼႃႇ ၼမ်ႉၼေႃႈ ၵတ်းယဵၼ်ၵၼ်ၼႃႇ ၼမ်ႉၼႃႇ လၢႆမိူဝ်းတၢင်းပုၼ်ႉ ႁူးၼမ်ႉၵေႃႈမီးတီႈၼႆႈ ၼၼ်ႉၼႃႇ။ ဢၼ်ၼႆႉ ၼႃႇတေမီးၶႃႈၼႃႇ ၼမ်ႉၸိူဝ်းၼႆႉၼႃႇၼေႃႈ ၼမ်ႉႁူး ႁူးၼမ်ႉ ဢွၵ်ႇၵူႈဝၼ်း ၵူႈဝၼ်းၼႃႇ လႄႈ မိူၼ်ငၢႆႈၶႃႈၼႃႇ ၼမ်ႉႁူးၼႆႉ ႁူးၼမ်ႉၵေႃႇၼႃႇၶႃႈၼႃႇ ၵတ်းငႅၼ်းငႅၼ်းလီၼႃႇ တၢင်ႇၵၼ်ၺႃးၵၼ်ဝႆႉထႅင်ႈၶႃႈၼႃႇ ၼႆႉၶႃႈ ႁူးၼမ်ႉသၽႃႇဝၶႃႈ ဢွၵ်ႇမႃးႁင်းၵူၺ်းၶႃႈၼႃႇ ၵတ်းငႅၼ်းငႅၼ်းၶႃႈ။ ၶၢဝ်းၾူၼ် ၶၢဝ်းမႆႈ ၶၢဝ်းၵတ်း ၵတ်းတႃႇသေႇၼႆႉ ၵတ်းယဵၼ်ၸႂ်ယဵၼ်ၶေႃးလီၼႃႇၶႃႈ။ ၵိၼ်ၵေႃႈလႆႈ ဢၢပ်ႇၵေႃႈလႆႈၶႃႈ ၼမ်ႉၼႆႉၶႃႈ ၶႅမ်ႉၼႃႇ။ ၸင်ႇၺႃးမႃးထႅင်ႈၶႃႈၼႃႇ။ ယႃႇလိုမ်းပၼ်ႁႅင်းၼမ်ၼမ်ၶႃႈ။ ၵူတ်းလၢႆႉ ၵူတ်းသျႄးၼမ်ၼမ် ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ပၢႆႉပၢႆး ၺႃးမႃးထႅင်ႈၶႃႈၼႃႇ။ ၼႆႉ ႁူးၼမ်ႉသၽႃႇဝ။